ၸုမ်းၵျႃးၽႅၼ်ႉ ဢမ်ႇၼၼ် ၸုမ်းယွၵ်ႇလႅၼ်ၵိၼ်ငိုၼ်း ၼိူဝ်တၢင်းဢွၼ်ႊလၢႆႊၼႆႉ ႁဵတ်းၸေးႁဵတ်းၸွတ်ႇတႄႉၶႃႈၼေႃႈ ပီႈၼွင်ႉၶဝ်ဝႃႈ။ ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းမိူင်းလၢဝ်း တီႉၺွပ်းလႆႈ ၸုမ်းလိင်ႉလႅၼ် ၸုမ်းၵျႃးၽႅၼ်ႉ ဢမ်ႇၼၼ် ၸုမ်းယွၵ်ႇလႅၼ်ၵိၼ်ငိုၼ်း ၼိူဝ်တၢင်းဢွၼ်ႊလၢႆႊ ၶၢမ်ႈႁဵတ်းၸဝ်ႈၼႃႈတီႈ ပွမ်ႁဵတ်းၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ၼႂ်းမိူင်းထႆးဝႃႈၼႆ။ မိူဝ်ႈၼႆႉ ဝၼ်းထီႉ 2 ပီ 2026 မိူဝ်ႈၼႂ်းဝၼ်းထီႉ 30 6 လိူၼ် ပီ 2026 ယၢမ်းဝၢႆးဝၼ်း 3 မူင်းၼႆႉ ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း လၢႆၽၢႆႇလၢႆတၢင်း မိူင်းထႆး လႆႈႁူမ်ႈပႃး ၸဝ်ႈၼႃႈတီႈ သၢႆႇပႃႇ မိူင်းထႆးၶဝ် လႆႈႁပ်ႉတူဝ်ၵူၼ်းမိူင်းထႆး 24 ၵေႃႉ တီႈၶူဝ်ၶၢမ်ႈမိူင်းမၢႆ 4 ၼႂ်းၵႄႈလႅၼ်လိၼ် မိူင်းထႆးလႄႈမိူင်းလၢဝ်း ဝဵင်းၵဵင်းၶွင် ၸႄႈတွၼ်ႈၵဵင်းႁၢႆးၼၼ်ႉၼႆယဝ်ႉ။ ၵူၼ်းၸၢႆး 24 ၵေႃႉၼႆႉ လႆႈၵႂႃႇႁဵတ်းၵၢၼ်ၽိတ်းပၵ်းပိူင် ၶေႃႈမၢႆလိင်ႉလႅၼ် ၼိူဝ်ဢွၼ်ႊလၢႆႊ ဢမ်ႇၼၼ် ယွၵ်ႇလႅၼ်ၵိၼ်ငိုၼ်း ၼိူဝ်တၢင်းဢွၼ်ႊလၢႆႊ ၵျႃးၽႅၼ်ႉ ၼႂ်းၼၼ်ႉ ပႃးၵူၼ်းၸၢႆး 15 ၵေႃႉလႄႈ ၵူၼ်းယိင်း ၵဝ်ႈၵေႃႉ။ ၵူၼ်းၸၢႆး 15 ၵေႃႉၼၼ်ႉတႄႉ လႆႈၵႂႃႇပွမ်တူဝ်ပဵၼ် ၸဝ်ႈၼႃႈတီႈပရိႁၢၼ်မိူင်းထႆးသေ လႄႇႁႃလိင်ႉလႅၼ် ၵဝ်းၵိၼ်ငိုၼ်းပိူၼ်ႈ ၼိူဝ်ဢွၼ်ႊလၢႆႊသေယဝ်ႉလႄႈ ပရိႁၢၼ်မိူင်းလၢဝ်းၶဝ် လႆႈတီႉၺွပ်းသေ မွပ်ႈသူင်ႇတူဝ်ပၼ် ၽၢႆႇထႆး ၽၢႆႇၸဝ်ႈၼႃႈတီႈထႆးၶဝ် ႁႂ်ႈတႅပ်းတတ်းတြႃးသေ ပၼ်တူပ်ႇတၢမ်ႇတၢင်းၽိတ်းၵႂႃႇၼႆယဝ်ႉ။ ၼွၵ်ႈလိူဝ်သေ တူဝ်ၵူၼ်းထႆး 24 ၵေႃႉၼၼ်ႉယဝ်ႉ ၽၢႆႇတၢင်းၸဝ်ႈၼႃႈတီႈမိူင်းလၢဝ်း ယင်းသူင်ႇၶိူင်ႈၶူဝ်း ဢၼ်ပဵၼ်လၵ်းထၢၼ် ပႃးမႃးၸွမ်း မိူၼ်ၼင်ႇ ၾူၼ်း ဢၢႆႇၾူၼ်း ႁႃႈလုၵ်ႈ၊ ၾူၼ်းပီႇပူဝ်ႇ ႁႃႈလုၵ်ႈ၊ ၾူၼ်းသၢမ်သွင်း ၼိုင်ႈလုၵ်ႈလႄႈ ၶွမ်ႇပိဝ်ႇတိူဝ်ႇ ႁႃႈၶိူင်ႈ ႁူမ်ႈပႃးတင်း ပပ်ႉၶၢမ်ႈမိူင်း ၸဵမ်ၸိူဝ်းၼႆႉ တႃႇ 20 ပပ်ႉၼႆယဝ်ႉ။ ဝၢႆးသေ ၸိူဝ်းၶဝ်လႆႈႁွတ်ႈၽႅဝ်မိူင်းထႆးယဝ်ႉ တေသူင်ႇတူဝ်ၶိုၼ်ႈလုမ်းတြႃး တႅပ်းတတ်းပၼ်တၢင်းၽိတ်းၵႂႃႇ တႃႇၽူႈလူႉသုမ်း ဢၼ်ၺႃးၸိူဝ်းၶဝ် လိင်ႉလႅၼ်ငိုၼ်းတွင်းၵႂႃႇ ၸိူဝ်းၼၼ်ႉတႄႉၵေႃႈ တေႁဵတ်းသဵၼ်ႈမၢႆႁူဝ်ယွႆႈသေ ၶိုၼ်းၸွႆႈထႅမ်ၵႂႃႇဝႃႈၼႆ။ ဢေႃႈၶႃႈ ၶေႃႈမုၼ်းၶၢဝ်ႇငၢဝ်းႁူဝ်ၼႆႉၵေႃႈ ၶႃႈလႆႈဢၢင်ႈယူႇမႃးတီႈ ၶွင်ႇၶၢဝ်ႇ တႆးထီႇဝီႇဢွၼ်ႊလၢႆႊၶဝ် ႁၢႆးငၢၼ်းၼႄဝႆႉၼင်ႇၼႆၶႃႈ။ ပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႇၶဝ် ငိၼ်းၶၢဝ်ႇၼႆႉ မီးတၢင်းႁၼ်ထိုင်ၸိူင်ႉၼႆၵေႃႈ ပၼ်ဝႆႉတၢင်းႁၼ်ထိုင်သူၸဝ်ႈဝႆႉ တၢင်းတႂ်ႈဝီႇတီႇဢူဝ်ႇႁူဝ်ၼႆႉလႆႈၶႃႈ။ ၼႆႉၵေႃႈ လီၵူဝ်တႄႉတႄႉၶႃႈၼေႃႈ၊ လီၵူဝ်ၵေႃႈမီး လီၶႂ်ႈၵူဝ်ၵေႃႈမီး မီးၶႃႈၼေႃႈ။ ၸုမ်းၵျႃးၽႅၼ်ႉ တေႃႈလဵဝ်ၼႆႉၵေႃႈ ၵူၼ်းဢၼ်ယုမ်ႇငၢႆႈၸိူင်ႉၼႆၶႃႈၼႃႇၼေႃႈ၊ ပဵၼ်ယိူဝ်ႇပဵၼ်ႁၢင်ႈၵျႃးၽႅၼ်ႉၼႆၶႃႈၼႃႇ။ မၼ်းမႃးၵူႈလၢႆးတၢင်းၶႃႈၼေႃႈ၊ ဝႃႈတေဢဝ်ယွၵ်ႇမႃးလႄႈသင် ပေႃးယဝ်ႉ ယွၵ်ႇလႅၼ်ႁၵ်ႉ ဢဝ်ၸိူင်ႉၼႆလႄႈသင် လွၵ်ႇငိူတ်ႈၸိူင်ႉၼႆလႄႈသင်ၼႆႉ မၼ်းမီးၵူႈလၢႆးတၢင်းၶႃႈၼေႃႈ။ ၵျႃးၽႅၼ်ႉ ဢမ်ႇၼၼ် ၸုမ်းယွၵ်ႇလႅၼ်ၵိၼ်ငိုၼ်း ၼိူဝ်ဢွၼ်ႊလၢႆႊၼႆႉ မၼ်းမီးၸေးမီးၸွတ်ႇမႃး ၵူႈမိုဝ်ႉၵူႈဝၼ်း တႄႉတႄႉဝႃႈဝႃႈၶႃႈၼေႃႈ။ သုၼ်ႇယႂ်ႇၵမ်ႈပႃႈၼမ် မိူၼ်ၸိူင်ႉၼင်ႇ ၶႃႈလႆႈႁၢႆးငၢၼ်းၵႂႃႇ မိူၼ်ၸိူင်ႉၵူၼ်းထဝ်ႈၸိူင်ႉၼႆၶႃႈၼေႃႈ၊ ၵူၼ်းထဝ်ႈၸိူင်ႉၼႆၵေႃႈ ၶဝ်တေဢဝ် မၢင်ၼုမ်ႇသၢဝ်ၼုမ်ႇၶဝ်ၸိူင်ႉၼႆ မႃးပဵၼ်တူဝ်ယိူဝ်ႇသေ ယွၵ်ႇမၼ်းၶႃႈၼႃႇၼေႃႈ။ ပႃႈၼမ်ၼႆႉ တေၺႃးၸိူင်ႉၼႆၶႃႈၼႃႇ၊ ၼႆႉတေၵူဝ်ၶႃႈၼႃႇ။ ပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႇၶဝ်ၵေႃႈ ယႃႇယုမ်ႇငၢႆႈၶႃႈၼႃႇ။ ၸူဝ်ႈၶၢဝ်းၶၢဝ်းယၢမ်းၼႆႉၶႃႈၼႃႇ ယႃႇပေယုမ်ႇငၢႆႈလႃးလႃးၶႃႈၼႃႇ။ မီးၸေးမႃး ၵူႈမိုဝ်ႉၵူႈဝၼ်းၼႃႇၶႃႈ၊ မီးၵူႈၼႃႇၶႃႈ။ ၸူဝ်ႈၶၢဝ်းၼႃႇ ဢၼ်လႂ်မေႃၽၢင်ႉယူႇၽၢင်ႉၵိၼ် သတိယူႇသတိၵိၼ်ၵၼ် ၽႂ်မၼ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ ပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႇၶဝ် ငိၼ်းၶၢဝ်ႇၼႆႉ မီးတၢင်းႁၼ်ထိုင်ၸိူင်ႉၼႆၵေႃႈ ပၼ်ဝႆႉတၢင်းတႂ်ႈ ဝီႇတီႇဢူဝ်ႇၼႆႉသေဢမ်ႇၵႃး ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင်ပႃး ၶွင်ႇၶၢဝ်ႇ တႆးထီႇဝီႇဢွၼ်ႊလၢႆႊၶဝ်သေလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင်ပႃး ပီႈၼွင်ႉ တႆးၵေႃႉတႆးသဵဝ်ႇၶဝ် ၸိူဝ်းဢၼ်ၶဝ်ႈမႃးႁပ်ႉထွမ်ႇငိၼ်းၶၢဝ်ႇငၢဝ်းႁူဝ်ၼႆႉ တင်းမူတ်းတင်းသဵင်ႈယူႇၶႃႈ။ ၵမ်းလိုၼ်းသုတ်း ယွၼ်းသူးပၼ် ၼမ်ဝႃႈ ၽူႈထွမ်ႇၶၢဝ်ႇလႄႈ ၽူႈထွမ်ႇၶၢဝ်ႇၶဝ်တင်းသဵင်ႈ လႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇ မၢၵ်ႈမီးလီပဵၼ် ၵႂႃႇၽင်မၼ်း ၵူႈၵေႃႉၵူႈၵူၼ်း ၵူႈၸဝ်ႈၵူႈပႃး ၵူႈၶုၼ်ၵူႈၼၢင်းသေၵမ်းၶႃႈ။ မႂ်ႇသုင်တင်းမူတ်းတင်းသဵင်ႈၶႃႈ။